ပီႈၼွင်ႉတႆးၼေႃႈ။ သိုၵ်းပလွင်ၶဝ်ၼႆႉတႄႉ ႁၢႆႉတဵင်ႈ ၼမ်ႉၸႂ်ၶဝ်ၼႆႉတႄႉ တင်းႁတ်းႁၢၼ် ၶဝ်ဢမ်ႇၵူဝ်ၽႂ်။ ဢမ်ႇၸႂ်ႈဝႃႈ ၶိူဝ်းတႆးႁဝ်းယၢမ်ႈၼႃႇ ၵူၺ်းၵႃႈဝႃႈ တႆးႁဝ်းၼႆႉ ၸႂ်ၵတ်းၵတ်းယဵၼ်ယဵၼ်ၼႃႇ သိုၵ်းတႆးႁဝ်းၼႆႉ။ မိူၼ်ၸိူင်ႉဝႃႈ သိုၵ်းပလွင်ၼေႃႈ ယၢင်ႇၼႂ်းဝဵင်းၵူတ်ႉၶၢႆၼႆႉ မိူဝ်ႈဝၼ်းထီႉ 15 16 ၼႆႉ PDF ၶဝ်ၼႆႉ ၶဝ်လူႉၼႂ်းတီႈၵႅင်းၼႆႉ မိူဝ်ႈတႃႇတေၵိၼ်ၶဝ်ႈၼႂ်းသဵင်ႈၼႆႉ ပလိၵ်ႈႁၢၼ်ၶဝ် ႁၢၼ်ၼႆႉ ၶဝ်ၺွပ်း ၺွပ်းတင်းၵူၼ်း တင်းၵႃး တင်းငိုၼ်း 50,000 သႅၼ်ၼႃႇ။ ၺွပ်းၵႂႃႇ ၶိူင်ႈၵွင်ႈၵၢင်ႇ မၢၵ်ႇမိုဝ်း ၸိုၼ်ႈယၢမ်း ဢဝ်မူတ်း။ ၵေႃႈလႆႈမီးၵူၼ်းလူင်ၶဝ်ၵေႃႈ ဢုပ်ႇဢုပ်ႇဢူဝ်ႇၼႆႉ ၶဝ်မတ်ႉတႄႉၼႃႇ ဢမ်ႇႁႂ်ႈၽႂ်ၶဝ်ႈၵႂႃႇဢမ်ႇလႆႈဢႃႈ။ ၼႂ်းၼႃႈတီႈၶဝ်ၼႆႉ ၶဝ်ၵုမ်းၵမ်ၼႆႉ လူဝ်ႇႁဵတ်းၼႆဢႃႈ။ ၶႂ်ႈတႆးႁဝ်းမႅၼ်ႈၼႆဢႃႈ တႆးႁဝ်းၼႆႉ ဢမ်ႇႁဵတ်းၶႃႈ။ ၽႂ်ၶဝ်ႈမႃးယိပ်းၵွင်ႈဢဝ်ယဝ်ႉဢႃႈ ဢမ်ႇတၵ်ႉသဵင်။ ၵေႃႈယူႇလီထၢမ်ထၢမ် ယူႇလီၸႅတ်ႈၸႅတ်ႈ ယူႇလီၸႅတ်ႈထၢမ်ၸႅတ်ႈ ၵူၼ်းဝၢၼ်ႈၵူၼ်းဝၢၼ်ႈ ၵႂႃႇႁႆႈၵႂႃႇသူၼ် ၸႅတ်ႈၸႅတ်ႈထၢမ်ထၢမ်။ မိူင်းၵိုင်လၢႆးၶႃႈ ဢၼ်ၼႂ်းၸုမ်းၶူဝ်းၶဵဝ် မိူင်းဢုပ်ႉပိူင်ႇၼႆႉၼေႃႈ။ ဢၼ်ၼၼ်ႉ ပႃးဝႃႉမိူဝ်းၼႆႉ ၵူၼ်းၵႂႃႇႁႆႈၵႂႃႇၼႃးၵေႃႈ ၸႅတ်ႈၸႅတ်ႈထၢမ်ထၢမ်။ ပႃးၵူၺ်ပႃးသွင်ႇၵေႃႈၸႅတ်ႈ။ ယၢင်ႇပလွင်ၶဝ်ၼႆႉ လၢႆးႁဵတ်းပလွင်ၼႆႉ တႆးပိူင်ႁဵတ်းၼႆႉ ၵေႃႈၸႂ်ႈဝႃႈ ၵေႃႈမေႃၸႂ်ႈဝႃႈ ယွင်ႈပလွင် ဝႆႉၵႃႈၶဝ်ႁဵတ်းၼႆႉ ၶဝ်ႁဵတ်းၼႆႉၵေႃႈ ပဵၼ်ထုၵ်ႇၶွင်ၶဝ်။ ၶဝ်ႁႂ်ႈတႆးႁဝ်း ပဵၼ်ၸိူင်ႉၼၼ်။ ဢၼ်ယိပ်းၵွင်ႈယိပ်းၵၢင်ႇၵၼ်ၼၼ်ႉၼႃႇ တီႈၶဝ်ၼႂ်းဝဵင်းၵူတ်ႉၶၢႆၼႆႉ ၶဝ်ဢမ်ႇပၼ်ယိပ်းဢႃႈ။ လုမ်းၵၼ်းသၢၼ် KNLO ၶဝ်ၸိူဝ်းၼႆႉ ပဵၼ်ၵပ်းသၢၼ်ၼႆႉ ၶဝ်ပိၵ်ႉဝႆႉတႄႉ ၶဝ်သင်ႇပိၵ်ႉပဵၼ်မူတ်းဢႃႈ။ ၸုမ်းယိပ်းၵွင်ႈၵၢင်ႇ ၼႂ်းၸုမ်းၶဝ်ၼႆႉ မိူဝ်ႈတၼ်းၼႆႉ ၶဝ်ဝႃႈ တင်းမုၵ်ႉၸုမ်းၼႆႉ တေလႆႈပွင်ႇလႅင်းၶဝ်ၼႆႉ မၼ်းၸႃႉ ဝၼ်းမိူဝ်ႈၼႆႉ ဢမ်ႇလႆႈၶႃႈၼႃႇ။ ၼႂ်းဝဵင်းၼွင်ၶဵဝ်ၼႆႉ ပလွင် ဝဵင်းၵူတ်ႉၶၢႆၸိူဝ်းၼႆႉ ဝဵင်းၶဝ်ၵုမ်းၵမ်ၼႆႉ ဢမ်ႇလႆႈတီႈ ၶဝ်တိုၼ်းလၢတ်ႈဝႃႈ ၶဝ်ႁႆႈတႄႉ ၶဝ်ၺွပ်းတႄႉ။ ယၢင်ႇၸုမ်း PDF မိူဝ်ႈတၢင်းၶဝ်ၵေႃႈ တိုၵ်ႉၸွမ်းၵၼ်ႁူမ်ႈမိုဝ်းၵၼ်ၼႃႇ ဝၼ်းမိူဝ်ႈၼႆႉ ဢမ်ႇလႆႈဢဝ်လူး ၶဝ်ဢမ်ႇပၼ်ႁဵတ်း။ တေၶဝ်ႈဢၼ်ၼၼ်ႉ ၼႃႈတီႈၶဝ်ၼႆႉ ပႃးၵွင်ႈပႃးယၢင်ၶဝ်ဢၼ်ၼႆႉ ဢမ်ႇလႆႈ။ ဢၼ်ၵူၼ်းမိူင်းၸွႆႈၶဝ် လုၵ်ႉၽိုၼ်ႉမႃးၼႆႉ ၶဝ်ဝႃႈ ၵူၼ်းမိူင်းၸွႆႈၶဝ်ၼႆႉဝႃႈ ၸုမ်း PDF ၸုမ်းမၼ်းပဵၼ်ၸုမ်းလုၵ်ႉၽိုၼ်ႉၼၼ်ႉၼႆႉ 10 ပၢႆၼၼ်ႉၼႃႇ ၶဝ်ယိုတ်းၵႂႃႇမူတ်းႁႃႉ ၵွင်ႈၵၢင်ႇၶဝ်ပၼ်ၶိုၼ်း 50 သႅၼ်ၼႆ ငိုၼ်းၼႆႉၼႃႇ။ ၶဝ်ပၼ်ငိုၼ်း 50 သႅၼ် ၵွင်ႈၶဝ်ယိုတ်းဝႆႉ ယိုတ်းဢၼ်လီလီၶဝ်ဢဝ်မူတ်းဢႃႈ။ ၸၢၵ်ႈလၢတ်ႈၸၢၵ်ႈလိတ်ႈၸိူဝ်းၼႆႉ ၶဝ်ဢဝ်ဝႆႉ။ ၼၼ်ႉၼႃႇ ၶဝ်ပၼ်ၵႃး ၵႃးလႄႈ ပၼ်ၶိုၼ်း ၶဝ်ဢမ်ႇၸၢင်ႈမိူဝ်းၵၼ်လႃႇၼေႃႈ။ ၼႆၶႃႈၼႃႇ ၶဝ်ထတ်း ဢၼ်ၼႆႉပဵၼ်လွင်ႈတီႈဝႃႈ ၶဝ်ႁတ်းႁဵတ်း ၶဝ်ၵေႃႈႁဵတ်းတႄႉ။ ၶဝ်ဢမ်ႇၵူဝ်ၽႂ် ပဵၼ်သိုၵ်းၼႆႉလူး ႁဵတ်းၼႆဢႃႈ။ ဢၼ်ၼႆႉ တႆးႁဝ်းၼႆႉ သမ်ႉဢမ်ႇမိူၼ်ၵၼ်။ ပေႃးပဵၼ်တၢင်ႇၸၢဝ်းၶိူဝ်း ၵူႈၸၢဝ်းၶိူဝ်း ဢၼ်မႃးၼႂ်းၼႃႈတီႈႁဝ်းၼႆႉ ႁဝ်းတေပေႃးယိပ်းၵွင်ႈယိပ်းၵၢင်ႇၵၼ်ၼႆႉ ႁဝ်းတေဢမ်ႇသူႈ ႁဝ်းတေပွႆႇၵၼ်ၼႆႉ ႁဝ်းတေဢမ်ႇသူႈႁဵတ်းသင်။ ပိူၼ်ႈလၢတ်ႈဢီႈၵေႃႈ ပွႆႇၵႂႃႇ။ ႁဝ်းဢမ်ႇတႄႉတႄႉဢႃႈ ႁဝ်းဢမ်ႇဢဝ်တႄႉတႄႉ ႁႅင်းႁဝ်းဢမ်ႇႁဵတ်းတႄႉတႄႉ။ ၵူၺ်းၵႃႈ ပေႃးၵူၼ်းဝၢၼ်ႈၵူၼ်းသူၼ် ၵူၼ်းဝၢၼ်ႈၵူၼ်းမိူင်း ၵႂႃႇႁႆႈၵႂႃႇသူၼ်ၼႆႉ ယွပ်ႈၸႅတ်ႈၸႅတ်ႈထၢမ်ထၢမ် ဢမ်ႇပၼ်ဢွၵ်ႇၵႂႃႇ ထၢမ်မႃးပွင်တိၼ်ဝႃႈ ၶၢဝ်းၼႆႉၵႂႃႇ လႄႈၵႂႃႇႁႆႈၵႂႃႇသူၼ်ဝႃႈ ၼႆႉဝႃႈပဵၼ်ၸႂ်ၶူဝ်းၼႆႉ ၵူၼ်းၸုမ်းၼႆႉၸုမ်းၼႆႉဝႃႈၼႆ ယွပ်ႈမႅၼ်ႈပတ်းပေႃႉပေႃႉပေႃႉၵေႃႈမီး။ ၵူၼ်း ၵူၼ်းသူၼ်ၼႆႉ ဢၼ်ၼၼ်ႉဢမ်ႇလီႁႂ်ႈမၼ်းပဵၼ် ၼႂ်းမိူင်းတႆးၼႆႉ။ ဢၼ်ၼႆႉ မႃးတင်ႈၵိၵ်ႉတင်ႈလၢၼ်ႇၼႂ်းဝၢၼ်ႈၼႆႉ ၵူၼ်းဝၢၼ်ႈၵူၼ်းသူၼ်ၵေႃႈ ႁၼ်ၼႃႈႁၼ်တႃ ပိူၼ်ႈၵေႃႈႁူႉၸၵ်းဢဝ်ၵူႈမဵဝ်းၼႆႉ ၵေႃႈဢမ်ႇၵႂႃႇလၢတ်ႈဢဝ် ၵူၼ်းထဝ်ႈၵူၼ်းၵႄႇၵေႃႈ မတ်ႉၵႂႃႇ ၺွပ်းၵႂႃႇ။ ဢၼ်ၼႆႉ ၸွင်ႇမၼ်းလီပဵၼ် ၼင်ႇလႆႈၶႃႈတင်း ၸဝ်ႈၵူၼ်းတူဝ်တႄႉ ယႃႉၼမ်ၼႃႇႁႃႉ ၵူၼ်းၶိူဝ်းတႆးႁဝ်း။ ၵူၺ်းၵႃႈ ပေႃးပဵၼ်ၸုမ်း ဢၼ်ပဵၼ်ဝႃႈ ၸုမ်းဢၼ်ယိပ်းၵွင်ႈယိပ်းၵၢင်ႇ ပဵၼ်ၸုမ်း ပဵၼ်မူႇပဵၼ်ၸုမ်းၼႆႉ ၶဝ်ဢွၵ်ႇၼႆႉ ဢမ်ႇႁတ်းတၵ်ႉသဵင် ဢမ်ႇႁတ်းထၢမ် ၶိူဝ်းမၢၼ်ႈၶိူဝ်းယၢင်ႇၼႆႉ ၼႆႉလဵၼ်ႈတူဝ်တႆးႁဝ်းၵၼ်ၼႆႉ မိူၼ်ၼႆႉ တႆးႁဝ်းလႆႈၵူဝ်တႆး ယႃႇႁႂ်ႈမၼ်းပဵၼ်လွင်ႈၼႆႉၶႃႈ။ ထတ်းသၢင်တူၺ်း ၵူၼ်းလူင်တႆး သူႁဵတ်းၵၢၼ်မိူင်း သူႁဵတ်းသိုၵ်းမႃးၼႆႉ သူယႃႇပေႉၵိၼ်ၶိူဝ်းတူဝ်ၵဝ်ႇ။ ပေႃးပိူၼ်ႈသူဢွၼ်ႇဢွၼ်ႇ ပေႃးၶိူဝ်းတူဝ်ၵဝ်ႇၼႆႉ သူၶႅင် ယႃႇပေႁဵတ်းၸိူင်ႉၼၼ်။ တူၺ်းဢဝ်ပလွင်ၶဝ်ၼႆႉ ဝၼ်းမိူဝ်ႈၼႆႉ ၵေႃႈဢမ်ႇၸႂ်ႈၵဝ်ယုၵ်ႉယွင်ႈပလွင် ၵူၺ်းၵႃႈ ၶဝ်ႁဵတ်း ၶဝ်ႁဵတ်းတႄႉ ၶဝ်ဢမ်ႇၵူဝ်။ ၶဝ်ယူႇႁိုင် ယူႇႁိုင်ၵေႃႈ လွင်ႈၶွင်ၶဝ် ဢၼ်ၼၼ်ႉ။ ၶဝ်ပိူၼ်ႈ ပေႃးၶဝ်ၵေႃႈ ပေႃးၶဝ်ဝႃႈၼၼ်ၼႆ ၵူၺ်းၵႃႈ ၶဝ်ႁတ်းႁဵတ်း ၶဝ်ႁတ်းႁဵတ်း ၶဝ်ႁတ်း ၶဝ်ဢမ်ႇၵူဝ် ၶဝ်ႁတ်းတႅပ်းတတ်းသိၼ်ၸႂ် တေႁဵတ်းႁႂ်ႈႁဵတ်း ၵေႃႈဢမ်ႇသူၼ် မႂ်းၵေႃႈဢမ်ႇသူၼ်ၸႂ်ယင် မႂ်းၶႂ်ႈႁဵတ်း မႂ်းၶႂ်ႈဝူၼ်ႉႁိုဝ်ဝူၼ်ႉ တမ်ႈလိူဝ်သတ်း တမ်ႈလိူဝ် PDF ၼႆႉ ၶဝ်ႈမႃး မႂ်းၶဝ်ယၢမ်ႈတိုၵ်းသူၼ်း တိုၵ်းပၢၼ်ၸွမ်းမၼ်းၼႆ ၶဝ်ပဵၼ်ၵူၼ်း ယူႇၸွမ်းၵၼ်ၼေႃႈ။ ဝၼ်းမိူဝ်ႈၼႆႉ ဢမ်ႇလႆႈၶႃႈလူး သိုၵ်းၶၢင် သိုၵ်းယၢင်ႇ ၶဝ်ႈမႃးၼႂ်းတီႈၶဝ် တၢပ်ႈမူတ်းဢႃႈ။ ၼႆႉ တႆးႁဝ်းလူဝ်ႇမိူၼ်ၼႆၶႃႈ။ ယႃႇပေႁၢႆႉတေႃႇၸိူဝ်ႉၶိူဝ်းတူဝ်ၵဝ်ႇ ႁၢႆႉတေႃႇၸိူဝ်ႉဢၼ်ၼႆႉ ပဵၼ်ၽေးတေႃႇႁဝ်း ဝၼ်းမိူဝ်းၼႃႈၼၼ်ႉ မႃးယူႇၼႂ်းၼႃႈတီႈႁဝ်း။ တႆးႁဝ်းၼႆႉ ပႆႇမီးၸိူင်ႉၼႆ ၵမ်ႈပႃႈၼမ်ၼႆႉ မၼ်းႁွင်ႉတၢင်းၸၢၼ်း ဝူၼ်ႉလႆႈလွင်ႈၼႆႉ ယၢင်ႇတၢင်းၸၢၼ်းႁဝ်းၵေႃႈ မၢၼ်ႈဝႃႈ ၵဵပ်းသိုၵ်းၼႂ်းဝၢၼ်ႈၼႆႉ ယၢင်ႇၼႆ ၼႃႈတီႈႁဝ်းၼႆႉ ႁဝ်းယႃႇပၼ်ႁဵတ်းၸိူင်ႉၼႆ။ ပိူဝ်ႈသူဢုပ်ႉပိူင်ႇ ႁဝ်းပဵၼ်ၼႃႈတီႈသူၼႃႇ သူဝႃႈ တႄႉဝႃႈ ပိူၼ်ႈၵေႃႉလႂ်မႃး ၸုမ်းလႂ်မႃးၵေႃႈ သူၵေႃႈ ဢူၼ်ႈဢွၼ်ႇတေႃႇဝႃႈ ၵူၼ်းၼႂ်းဝၢၼ်ႈၼႂ်းမိူင်းၼႆႉ ၼႂ်းဝဵင်းၼႆႉ ၵူၼ်းၼႂ်းႁိူၼ်းၼႂ်းသူၼ်ၼႂ်းၼႆႉၼႆႉ ႁဝ်းၸႅတ်ႈၸႅတ်ႈထၢမ်ထၢမ်ၼႆႉ ဢမ်ႇလီႁႂ်ႈမၼ်းပဵၼ် ၸိူင်ႉၼႆ မၼ်းပဵၼ်ႁွင်ႉပၼ်ၸၢၼ်းၼႃႇ။ ၽၢၵ်ႇၼႆႉၶႃႈ ၵူၼ်းလူင်တႆး မႂ်ႇသုင်ၶႃႈ။